ၵၢၼ်ၶပ်းၶိုင်ၶၢဝ်းယၢမ်းသီႇပိူင်။ ပိူင်ထီႉၼိုင်ႈ ႁိပ်ႈၼႅတ်ႈလႄႈလမ်ႇလွင်ႈ။ မိူၼ်ၼင်ႇၵၢၼ်တီႈႁဝ်းလူဝ်ႇသူင်ႇမိူဝ်ႈၼႆႉ ငိုၼ်းတီႈႁဝ်းလူဝ်ႇၸၢႆႇပၼ်ပိူၼ်ႈမိူဝ်ႈၼႆႉ ၸဵပ်းပဵၼ်ဢမ်ႇယူႇလီ လူဝ်ႇလႆႈၶဝ်ႈႁူင်းယႃ ၸွမ်းၼႆႉၸႃႉၵႂႃႇ။ ႁိပ်ႈၼႅတ်ႈလႄႈလမ်ႇလွင်ႈ ႁဝ်းလူဝ်ႇလႆႈႁဵတ်းဢွၼ်တၢင်း။ ပိူင်ထီႉသွင် ဢမ်ႇႁိပ်ႈၼႅတ်ႈလႄႈလမ်ႇလွင်ႈ။ မိူၼ်ၼင်ႇ လဵၼ်ႈဢဵၼ်ႁႅင်း လဵပ်ႈႁဵၼ်းတၢင်းႁူႉထႅင်ႈ ၸႂ်ႉၶၢဝ်းယၢမ်းတမ်ႈတီႈၵေႃႉႁၵ်ႉႁဝ်း ၼႃႈႁိူၼ်းႁဝ်း ၸွမ်းၼႆႉၸႃႉၵႂႃႇ။ ဢမ်ႇႁိပ်ႈၼႅတ်ႈလႄႈလမ်ႇလွင်ႈ ႁဝ်းလူဝ်ႇလႆႈပႃးၸႂ်ႁႂ်ႈၼမ်ၼမ်။ ပိူင်ထီႉသၢမ် ႁိပ်ႈၼႅတ်ႈလႄႈဢမ်ႇလမ်ႇလွင်ႈ။ မိူၼ်ၼင်ႇ ၼႃႈၵၢၼ်တီႈႁဝ်းၸၢင်ႈပိူၼ်ႈႁဵတ်းလႆႈ ႁိုဝ်ဢၢပ်ႈပၼ်ပိူၼ်ႈႁဵတ်းတႅၼ်းႁဝ်းလႆႈ ၵႂႃႇသူင်ႇၶူဝ်း ဢူၺ်းၵေႃႉ ဢူၺ်းသေႇ ၸူဝ်းၵႂႃႇလႄႇ ၸွမ်းၼႆႉၸႃႉၵႂႃႇ။ ႁိပ်ႈၼႅတ်ႈလႄႈဢမ်ႇလမ်ႇလွင်ႈ ႁဝ်းလူဝ်ႇလႆႈပၼ်ပိူၼ်ႈႁဵတ်းတႅၼ်းႁဝ်း။ ပိူင်ထီႉသီႇ ဢမ်ႇႁိပ်ႈၼႅတ်ႈလႄႈဢမ်ႇလမ်ႇလွင်ႈ။ မိူၼ်ၼင်ႇ လဵၼ်ႈတူႇယိၼ်း တိၵ်ႉတွၵ်ႉ ၾဵတ်ႉပုၵ်ႉ လၢႆး ဝေႇသိၼ်ႇ ဝီႇၶျႅတ်ႉ ယူႇထုပ်ႉ ၼမ်ပူၼ်ႉတီႈၵႂႃႇ လၢတ်ႈလွင်ႈပိူၼ်ႈ ႁိုဝ် ၼွၼ်းပႅတ်ႈလၢႆတင်းဝၼ်း တႃဝၼ်းပေႃးၶဝ်ႈၵူၼ်ႈၼႃႇ ၸွမ်းၼႆႉၸႃႉၵႂႃႇ။ ဢမ်ႇႁိပ်ႈၼႅတ်ႈလႄႈဢမ်ႇလမ်ႇလွင်ႈ ႁဝ်းလူဝ်ႇလႆႈၶတ်းၸႂ်ယွမ်းယွမ်းၵမ်ႈၽွင်ႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။